ၶၢဝ်ႇ ၵူၼ်းၸိူဝ်းယိပ်းဢဝ်ပိုၼ်ႉတီႈ MNDAA လႆႈၶႂၢင်ႉႁဵတ်းဝႂ်ၶဝ်ႈဢွၵ်ႇၶၢမ်ႈလႅၼ်လိၼ်မိူင်းၶႄႇ။ ၵူၼ်းပိုၼ်ႉတီႈဢၼ် MNDAA ၽွင်းငမ်းဝႆႉ ၸိူဝ်းမီးဝႆႉဝႂ်လႄႈ ပႃႉမုင်းႁေႃႁိူၼ်း ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၼႃႈလိၼ်ၶိုၵ်ႉတွၼ်းမၢႆ 1 ၶဝ် ႁဵတ်းပၼ်ဝႆႉၼၼ်ႉ ၽၢႆႇမိူင်းၶႄႇၶဝ် ႁပ်ႉႁွင်းပၼ်ၶႂၢင်ႉ ႁဵတ်းပႃႉၽၢၼ်ႇလႅၼ်လိၼ်သေ ၶဝ်ႈဢွၵ်ႇၵႂႃႇမႃးၼႂ်းမိူင်းၶႄႇ လႆႈႁူႉၸွမ်းၼင်ႇၼႆ။ သဵၼ်ႈမၢႆမုင်းႁေႃႁိူၼ်းလႄႈ ဝႂ်ၵပ်းတူဝ်ၵူၼ်းပိုၼ်ႉတီႈ ၼႂ်းၼႃႈလိၼ်ၶိုၵ်ႉတွၼ်းမၢႆ 1 MNDAA ၶဝ် လူင်းႁဵတ်းပၼ်ၸွမ်းဝၢၼ်ႈသေ ၵႃႈတၢင်ႇယွၼ်း တႃႇႁဵတ်းမၢႆၾၢင် ဢၼ်ႁွင်ႉဝႃႈ မတ်ႉပုင်ႇတိၼ်ႇ ၼႂ်းၼႃႈလိၼ်ၶိုၵ်ႉတွၼ်းမၢႆ 1 MNDAA ၶဝ်ၼႆႉ တေလႆႈသဵင်ႈငိုၼ်းၶႄႇ 70 ယွၼ်ႇ ဝႃႈၼႆ။ ၽူႈယိပ်းမၢႆၾၢင် ၼႃႈလိၼ်ၶိုၵ်ႉတွၼ်းမၢႆ 1 မၼ်းပဵင်း ၸႄႈဝဵင်းလႃႈသဵဝ်ႈ ၵေႃႉၼိုင်ႈ လၢတ်ႈၼႄဝႃႈ ၵဵဝ်ႇၵပ်းလွင်ႈၼႆႉ မိူဝ်ႈႁဝ်းထွၼ်ဢွၵ်ႇလႃႈသဵဝ်ႈၼၼ်ႉၵေႃႈ ၶဝ်လႆႈဢုပ်ႇၵၼ်ဝႆႉၼင်ႇၵဝ်ႇ။ တႄႇဢဝ်ဝၼ်းထီႉ 1 ၼၼ်ႉမႃး တေႃႇမိူဝ်ႈလဵဝ် လႆႈၶႂၢင်ႉၵႂႃႇထိုင်လႆႈတီႈမၢၼ်ႈၸေႊ ထိၼ်ႇၶျူင်း ယိၼ်ႇၸၢၼ်းပုၼ်ႉဢေႃႈ။ ထိၼ်ႇၶျူင်းလႄႈ ယိၼ်ႇၸၢၼ်းၼႆႉ ၸမ်ၵၼ်တင်းလႅၼ်လိၼ်ၶၢင်ဢေႃႈ။ လုၵ်ႉတီႈသူၺ်ႇလီႇသေ ၵႂႃႇမၢၼ်ႈၸေႊၵေႃႈလႆႈ တေမီးမွၵ်ႈ 100 လၵ်းၼႆႉၵူၺ်းၶႃႈ ဝႃႈၼႆ။ ၸိူဝ်းဢမ်ႇၸႂ်ႈၵူၼ်းမိူင်း ၼႂ်းၼႃႈလိၼ်ၶိုၵ်ႉတွၼ်းမၢႆ 1 ၵူဝ်းၵၢင်ႉသေ ပေႃးလုၵ်ႉတၢင်းၼွၵ်ႈသေ မႃးႁဵတ်းၵၢၼ်ၼၼ်ႉတႄႉ တႃႇတေလႆႈမၢႆၾၢင်ၼၼ်ႉ မၼ်းဢမ်ႇငၢႆႈငၢႆႈ။ လူဝ်ႇလႆႈၶေႃႁပ်ႉႁွင်း ၵူၼ်းၼႂ်းပိုၼ်ႉတီႈ ထွၵ်ႈၶၢမ်ႇပၼ်ၵွၼ်ႇ ၸင်ႇတေလႆႈၶႂၢင်ႉယူႇသဝ်းလႆႈ ဝႃႈၼႆ။ ၵူၼ်းၸိူဝ်းဢမ်ႇၸႂ်ႈၵူၼ်းမိူင်း ၼႂ်းပိုၼ်ႉတီႈၶိုၵ်ႉတွၼ်းမၢႆ 1 MNDAA ၶဝ်ၼၼ်ႉ ၸိူဝ်းၶဝ်တၢင်ႇယွၼ်းပိုၼ်ႉတီႈၼၼ်ႉ တေလႆႈႁၢပ်ႇၵၢၼ် ၼႂ်းတပ်ႉသိုၵ်းၵူဝ်းၵၢင်ႉ MNDAA လႄႈ ၶွင်ၵၢၼ်ၶဝ် တႃႇၶၢဝ်းတၢင်း 2 ပီ။ ပေႃးဢမ်ႇၼၼ် လႆႈသွင်ႇငိုၼ်းတီႈယေးငိုၼ်း ၼႂ်းပိုၼ်ႉတီႈ တီႈသုတ်းမၼ်း ဢမ်ႇယွမ်း 500,000 ယွၼ်ႇ တႃႇၶၢဝ်းတၢင်း 5 ပီ လူၺ်ႈဢမ်ႇလႆႈသႂ်ႇၵႃႈၸႂ်ႉၸၢႆႇသင်။ လူဝ်ႇလႆႈပဵၼ်ၵူၼ်းဢၼ်မီးၵၢၼ်လူင်းတိုၼ်း တႃႇၽွၼ်းလီ ၼႂ်းပိုၼ်ႉတီႈၼႆ ၸုမ်းသိုၵ်းၵူဝ်းၵၢင်ႉ MNDAA ပိုၼ်ၽၢဝ်ႇဝႆႉၼင်ႇၼႆ။ ယွၼ်ႉၶႄႇမိပ်ႇဢီးလႄႈ ဝၢႆးသေသိုၵ်းၵူဝ်းၵၢင်ႉ MNDAA ၶဝ် ၶိုၼ်းဢဝ်ဝဵင်းလႃႈသဵဝ်ႈ ဢၢပ်ႈပၼ်ၼႂ်းမိုဝ်းၶွင်သီႇသိုၵ်းမၢၼ်ႈ ၶိုၼ်းၵုမ်းၵမ်ၽွင်းငမ်းမႃးၼၼ်ႉ ၶႄႇၶိုၼ်းပိုတ်ႇပၼ်ၽၵ်းတူလႅၼ်လိၼ် ၼႂ်းပိုၼ်ႉတီႈၵူဝ်းၵၢင်ႉၶႄႇၼၼ်ႉၶိုၼ်းၼႆယဝ်ႉ။